တေတၢင်ႇၵလႃးဝၢၼ်ႈမိူင်း ဢၼ်ၼႆႉ ဢမ်ႇဝႃႈႁဝ်းတေပဵၼ်ၵူၼ်းၵႃႉၵူၼ်းၶၢႆ ႁိုဝ် ႁဝ်းပဵၼ်ၵူၼ်းသိုဝ်ႉၵိၼ်သိုဝ်ႉၸႂ်ႉႁိုဝ်ၼႆ ဢၼ်ၼႆႉ ႁဝ်းၶႃႈလူဝ်ႇႁူႉဝႆႉၶႃႈၼေႃႈ။ ပေႃးဝႃႈမၼ်းတေမီးၽွၼ်းလီၽွၼ်းၸႃႉ ၽွၼ်းယွၼ်ႇ ယူႇတီႈၼႂ်းၵၢၼ်သိုဝ်ႉ ၼႂ်းၵၢၼ်ၸႂ်ႉၸၢတ်ႈပၢၼ်ၶွင်ႁဝ်းၶႃႈ လိူၼ်ၼိုင်ႈလႄႈလိူၼ်ၼိုင်ႈ တွၼ်ႈတႃႇၼႂ်းပီ 2026 ၶၼ်ၵုၼ်ႇ တေဢဝ်ၼႂ်းလိူၼ် 5 ၵႂႃႇ။ လိူၼ် 5 မၢၵ်ႇမူင်ႈ မၢၵ်ႇၶိူဝ်သူမ်ႈ ၶဝ်ႈပိူၵ်ႇ ၶဝ်ႈသၢၼ် ၶဝ်ႈၶႄႇ ၶဝ်ႈၵၢပ်ႇ ၶဝ်ႈၶႅင်ႇ မဵင်ႈ ၶိင် မၢၵ်ႇၵႃႇၽေႇ ၵႃႈၶၼ်တေၶိုၼ်ႈ၊ ၶၼ်ၶမ်း ၶၼ်ၵုၼ်ႇ တေၶိုၼ်ႈၸွမ်း၊ ၶၼ်ငိုၼ်း ၶၼ်ငိုၼ်း ၶူၼ်တူဝ်း ၶူဝ်းၼုင်ႈတၢင်းမႆ ၽၵ်းၵၢတ်ႇ ၼမ်ႉထၢၼ် ထူဝ်ႇလိၼ် မၢၵ်ႇဢုၼ် ၼမ်ႉၼူမ်း ၵႃႈၶၼ်တေပေႃး၊ ၶၼ်လိၼ် ၶၼ်သူၼ် ၶၼ်ႁိူၼ်း ၵႃႈၶၼ်တေၼိမ်ဝႆႉယူႇယဝ်ႉ။ ၼႂ်းလုၵ်ႈလိူၼ် 6 ၽိတ်ႉၶႅင်ႇ မၢၵ်ႇဢုၼ် တွင်းလႅင် တွင်းၽိူၵ်ႇ မၢၵ်ႇမူႉ ဢၼ်ပႃးသီလႅင်တင်းသဵင်ႈ ဢမ်ႇလိူင်ႇ၊ ၶၼ်ငိုၼ်း ၶၼ်ၶမ်း ၶၼ်သႅင် ၵႃႈၶၼ်တေဢမ်ႇၼိမ်၊ ၼဵင်ႈႁႅင်ႈ ၼဵင်ႈယမ်း မၢၵ်ႇမူင်ႈ မၢၵ်ႇမႆႉ ယႃႈယႃ ပတိသေ ၵႃႈၶၼ်တေၶိုၼ်ႈ၊ လိၵ်ႈ သွတ်ႇ မႆႉ ယႃႈယႃ ၼမ်ႉမၼ်း ၵိူဝ် ၵႃႈၶၼ်တေၶိုၼ်ႈ။ ၼႂ်းလုၵ်ႈလိူၼ် 7 ထူဝ်ႇလိၼ် ဢႃႇလူး မၢၵ်ႇမႆႉ ငိုၼ်းၶမ်း မၢၵ်ႇဢုၼ် မၢၵ်ႇမူႉ ထေႃးပၢတ်ႇ ၼမ်ႉထၢၼ် ၽႃႇယုၵ်ႉ ငႃး ၼမ်ႉမၼ်း ၶဝ်ႈၶႅင်ႇ ထူဝ်ႇလိၼ် ထူဝ်ႇၵႃႇလႃႇပေႇ ၵႃႈၶၼ်တေၵႃႈ၊ ၶိင် မၢၵ်ႇၽိတ်ႉ ထူဝ်ႇၵူႈမဵဝ်း ၽၵ်းမီႇ မၢၵ်ႇၶိူဝ်သူမ်ႈ မူင်ႇလႃႇ ၼဵင်ႈႁႅင်ႈ ဢႃႇလူး ၵႃႈၶၼ်တေပေႃး။ ၼႂ်းလုၵ်ႈလိူၼ် 8 ပီၼႆႉ ပႅတ်ႇသွင်လိူၼ် ၶၼ်ၶဝ်ႈပိူၵ်ႇတေၼိမ်၊ ဝူဝ်း ၵႂၢႆး မႃႉ ငိုၼ်း ၶမ်း သႅင် ၼမ်ႉမၼ်း ၼၢမ်ႇသႃႇၽိူၵ်ႇ ၼၢမ်ႇသႃႇလႅင် မၢၵ်ႇမႆႉ ၶူဝ်းၽႅၼ်ႇလၢႆႈ တေၵႃႈ၊ ၶဝ်ႈပိူၵ်ႇ ၶဝ်ႈသၢၼ် မႆႉမူၵ်ႇ မႆၵုၺ် ဢွႆႇ ၶိင် မၢၵ်ႇၽိတ်ႉ ထူဝ်ႇၵူႈမဵဝ်း ၽၵ်းမီႇ မၢၵ်ႇၶိူဝ်သူမ်ႈ မူင်ႇလႃႇ ၼဵင်ႈႁႅင်ႈ ဢႃႇလူး ၵႃႈၶၼ်တေပေႃး။ ၼႂ်းလိူၼ် 9 ၶၼ်ငိုၼ်း ၶၼ်ၶမ်း ၶၼ်သႅင် ၵႃႈၶၼ်တေၶိုၼ်ႈ၊ ၼူဝ်ႉသီႇ ၼမ်ႉမၼ်းမၢၵ်ႇဢုၼ် ၼမ်ႉဢွႆႈ ၼမ်ႉထၢၼ် တေၵႃႈ ဢၼ်ဢဝ်ၼမ်ႉၼူမ်းသေႁဵတ်း၊ ၼဵင်ႈႁႅင်ႈ ထၢတ်ႈသီႇ မၢၵ်ႇဢုၼ် တေပေႃး။ ၼႂ်းလိူၼ် 10 ၶၼ်ငိုၼ်း ၶၼ်ၶမ်း ၶၼ်သႅင် ဢမ်ႇမၢၼ်ႇ ၶိုၼ်ႈၶိုၼ်ႈလူင်းလူင်း၊ ၶဝ်ႈပိူၵ်ႇတေပေႃး၊ ၼမ်ႉထၢၼ် ၵိူဝ်ဝၢၼ် ဢၼ်ပႃးသီၶဵဝ်တေၵႃႈ၊ ၼမ်ႉလဝ်ႈ ၼမ်ႉမၢၵ်ႇ ၶိူင်ႈထတ်းတူႉ ၵႃး တွင်းလႅင် ၶိူင်ႈသူဝ်ႇလႃႇ ယႃႈယႃ ဢႃႇလူး ထူဝ်ႇလိၼ် ထူဝ်ႇ မၢၵ်ႇၶိူဝ်သူမ်ႈ ၽၵ်းၵၢတ်ႇ တေၵႃႈ၊ တွင်ႇ ၶႅပ်းတိၼ် ထၢတ်ႈသီႇ ၼၢမ်ႇၸၼေႇ တေၵႃႈ။ ၼႂ်းလိူၼ် 11 ၶၼ်ၶမ်းတေသုင်၊ ထူဝ်ႇၼဝ်ႈ ၶဝ်ႈၵၢပ်ႇ ၶဝ်ႈၶႄႇ ထူဝ်ႇၵႃႇလႃႇပေႇ မၢၵ်ႇၵႃႇၽေႇ ၶိင် ဢႃႇလူး ထူဝ်ႇၵူႈမဵဝ်း မၢၵ်ႇၶိူဝ်သူမ်ႈ မွၵ်ႇၵူႈမဵဝ်း ၵႃႈၶၼ်တေလီ။ ၼႂ်းလိူၼ် 12 ထူဝ်ႇ ၵိူဝ်သိင်းထေႃး ၵိူဝ်ယုၵ်ႉၶမူႇ ၽၵ်းမီႇၽိူၵ်ႇ ၵႃႈၶၼ်တေလီ၊ ၼၢမ်ႇသႃႇၽိူၵ်ႇ ၼၢမ်ႇသႃႇလႅင် ပႅတ်ႇ ၽႃႇယုၵ်ႉ လဵၵ်း ထၢၼ်ႁိၼ် မၢၵ်ႇၽိတ်ႉပွမ်ႇ တႃႇတီႇၽူဝ်ႇ ပဵၵ်းယၢင်း ၽိတ်ႉၶႅင်ႇ ဢၼ်ပႃးသီၶဵဝ်တေၵႃႈ၊ ၶၼ်ငိုၼ်း ၶၼ်ၶမ်း ၶၼ်သႅင် ၵႃႈၶၼ်တေၶိုၼ်ႈ။ ၼႂ်းလိူၼ်ၸဵင် ပေႃးၵႃႉၶၢႆ ၶဝ်ႈပိူၵ်ႇ ၶဝ်ႈသၢၼ် တၢင်ႇမႅတ်ႈၼမ် ၶၼ်ၶမ်းတေယွမ်း၊ ထူဝ်ႇၵူႈမဵဝ်း ၵႃႈၶၼ်တေလီ၊ ပေႃးၵႃႉၶၢႆ သူၼ် လိၼ် ႁိူၼ်း တၢင်ႇမႅတ်ႈၼမ်။ လိူၼ်ၵမ် ၶဝ်ႈပိူၵ်ႇ ၶဝ်ႈသၢၼ် မၢၵ်ႇၶဝ်ႈတဝ်ႈၼမ်ႉ ထူဝ်ႇ မၢၵ်ႇၽိတ်ႉ သွတ်ႇ ၶိူင်ႈႁဵတ်းႁိူၼ်း မၢၵ်ႇႁွၼ်ၼၵႃး မၢၵ်ႇၽႃႉ တႅင် မၢၵ်ႇပၵ်ႉ ၵႃႈၶၼ်တေလီ၊ ၵိူဝ် ၶဝ်ႈၵၢပ်ႇ ၶဝ်ႈၶႅင်ႇ လဵၵ်း ယႃႈယႃ ပလိၵ်ႈသေ ႁူဝ်မႆႉႁူဝ်တွၵ်ႇ ၵႃႈၶၼ်တေလူင်း။ လိူၼ် 3 ဢွႆႈ ထၢတ်ႈတူႉ သီဢၼ်လမ် လဵၵ်း ယႃႈယႃ ပလိၵ်ႈသေ ၵုၼ်ႇ ဢၼ်ဢွၵ်ႇတီႈၼမ်ႉ မႄႇၽေးလၢတ်ႈ ၶူဝ်းမိူဝ်ႈၵွၼ်ႇ ၸိုၼ်း တၢၼ်ႇ ၵွၼ်ႈထၢၼ်ႇႁိၼ် ၼမ်ႉမၼ်းမဵၼ် ထၢတ်ႈသီႇ တီႇၸေႇ မႆၵုၺ် ငိုၼ်း ၶမ်း သႅင် ၼမ်ႉဢွႆႈ မၢၵ်ႇဢုၼ် ၼမ်ႉၼူမ်း ထူဝ်ႇလိၼ် ထေႃးပၢတ်ႇ ၵႃႈၶၼ်တေယွမ်း၊ ၶဝ်ႈ ထူဝ်ႇ ၶဝ်ႈၶႅင်ႇ ၶဝ်ႈၵၢပ်ႇ ၵႃႈၶၼ်တေလီ။ ၼႂ်းလိူၼ် 4 ၶွပ်ႈၶိုၼ်း 12 လိူၼ် ၶၼ်ၶဝ်ႈပိူၵ်ႇ ၶဝ်ႈသၢၼ် ၵႃႈၶၼ်တေလီ၊ မႆၵုၺ် ၶမ်း ငိုၼ်း မႆၶူၼ်တူဝ်း ၽၵ်းၵၢတ်ႇ ၼမ်ႉထၢၼ် ထူဝ်ႇလိၼ် မၢၵ်ႇဢုၼ် ၼမ်ႉၼူမ်း မၢၵ်ႇထေႃးပၢတ်ႇ ၵႃႈၶၼ်တေလူင်း။ ဢၼ်ၼႆႉပဵၼ်ပေႇတၢင်ႇၵလႃး ၼႂ်းလိၵ်ႈမႁႃႇသၢင်းၵႅၼ်ႇ ႁေႃးဝႆႉယဝ်ႉၶႃႈ။ တဵၵ်းလၢႆႉ တဵၵ်းသျႄးဝႆႉတူၺ်း ၸွမ်းၼင်ႇၶၢဝ်ႇငၢဝ်းဝၢၼ်ႈမိူင်း ၼႂ်းပီၼႆႉၶႃႈလႄႈၼေႃႈ။ ၼင်ႇႁိုဝ်ႁဝ်းၶႃႈ သမ်ႉပေႃးတေဢမ်ႇလႆႈလူင်းတိုၼ်း သိုဝ်ႉဝႆႉၼမ်ပူၼ်ႉ ၶၢႆပႅတ်ႈၼမ်ပူၼ်ႉ၊ ၼင်ႇႁိုဝ်ႁဝ်းၶႃႈ သမ်ႉပေႃးတေလႆႈၵုမ်းထိင်း ၼႂ်းၵၢၼ်ၸႂ်ႉငိုၼ်းတွင်းႁဝ်း လိူၼ်လႂ်လိူၼ်ၼၼ်ႉၶႃႈ။